မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းတေမႃးႁဵတ်းၼႄလၢႆးလွၵ်း လၢႆးလွၵ်းၼႃႈလၢႆးၼႆႉၶႃႈၼေႃႈ။ ပေႃးဝႃႈ မိူဝ်ႈႁဝ်းၶဝ်ႈမႃးၼႂ်းလၢႆးၼႆႉ မၼ်းတေဢမ်ႇ ပိူၼ်ႈၵေႃႈတေဢမ်ႇၶဝ်ႈလႆႈ ပေႃးဢမ်ႇႁူႉၸၵ်းမၢႆလွၵ်းမၼ်းၼႆႉၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈမႃးတီႈလၢႆးၼႆႉၶႃႈၼေႃႈ။ တဵၵ်းၶဝ်ႈဢႃႈ ၼႆႉၶႃႈ။ ပေႃးၶဝ်ႈမႃး မၼ်းတေမိူၼ် မၼ်းတေလွၵ်းဝႆႉၼႃႈမၼ်းၸိူင်ႉၼႆၶႃႈၼေႃႈ။ မၼ်းတေလွၵ်းဝႆႉၼႃႈမၼ်းၸိူင်ႉၼႆ။ ပေႃးဝႃႈၶႂ်ႈသႂ်ႇၼႆၵေႃႈ တေမႃးႁဵတ်းၼႆၶႃႈ ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼႃႈ။ တဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈၼႆႈၵမ်းၶႃႈၼေႃႈ။ ယဝ်ႉၵေႃႈ မႃးၼႃႈၼႆႉ ယဝ်ႉၵေႃႈ တဵၵ်းတီႈၼႆႈၶႃႈၼႃႈ။ တဵၵ်းတီႈၼႆႈ ယဝ်ႉၵေႃႈ တဵၵ်းၶဝ်ႈၵႂႃႇ ၼႆႉၶႃႈ။ ၼိုင်ႈ သွင် သၢမ် ၼႆႉ တူၺ်းၼွင်ႉၼႆႉ လူင်းမႃး ဢဝ်ထႅဝ်ၼႆႉၶႃႈၼေႃႈ။ ထႅဝ်ၼႆႉ ထႅဝ်တီႈႁႃႈမၢၵ်ႇသေႃး ႁႃႈၵၢၵ်ႇသေႃးၼႆႉၼႃႈ တဵၵ်းၶဝ်ႈ ၼႆႉၶႃႈ။ မိူဝ်ႈလဵဝ်ၼႆႉ ႁဝ်းလွၵ်းဝႆႉ မၼ်းတေၶိုၼ်ႈပဵၼ်တူဝ်သီၶဵဝ်ၸိူင်ႉၼႆၶႃႈၼႃႈ။ ၶိုၼ်ႈပဵၼ်တူဝ်သီၶဵဝ်ၸိူင်ႉၼႆ။ ပေႃးဝႃႈမၼ်းလွၵ်းၼႆ မၼ်းလႆႈလွၵ်းဝႆႉၼေႃႈ တေပဵၼ်တူဝ်ၸိူင်ႉၼႆၶႃႈၼေႃႈ။ တေပဵၼ်တူဝ်ၸိူင်ႉၼႆ။ ၵမ်းၼႆႉ ႁဝ်းလႆႈလွၵ်းၼႆၶႃႈၼႃႈ။ ၵမ်းၼႆႉ ပိူၼ်ႈၶဝ်မွၵ်ႇဝႃႈ ႁႂ်ႈႁဝ်းသႂ်ႇမၢႆလွၵ်းဢၼ်ႁဝ်းၵျိူၵ်ႈၼၼ်ႉၼႃႈ မၢႆလပ်ႉဢၼ်ႁဝ်းၵျိူၵ်ႈၼၼ်ႉၼႃႈ။ ႁဝ်းၶႂ်ႈသႂ်ႇၸိူင်ႉႁိုဝ်ၵေႃႈ သႂ်ႇၼၼ်ႉၶႃႈၼေႃႈ။ ၶႃႈတေသႂ်ႇတူၺ်း ၶႃႈတေသႂ်ႇၼႆႉၶႃႈၼႃႈ။ သႂ်ႇ 2 2 2 သႂ်ႇၼႆႉ ယဝ်ႉၵေႃႈ သႂ်ႇထႅင်ႈၵမ်းၼိုင်ႈၶႃႈၼေႃႈ။ သႂ်ႇႁႂ်ႈမိူၼ်ၵၼ်သွင်ၵမ်းၶႃႈၼႃႈ။ ၼႆႉၶႃႈ ၼႆႉၶႃႈ မွၵ်ႇၶဝ်ဝႃႈ ၶဝ်ဝႃႈ ပေႃးဝႃႈၶႂ်ႈလႆႈလႃႈ မၢႆလပ်ႉ မၼ်းလႆႈယူႇၵူႈ လႆႈၵူႈၶၢဝ်းယၢမ်းၼႆႉ ဢၼ်ၼႆႉၵေႃႈ ႁဝ်းတဵၵ်းတူဝ်ၼႆႉပၼ်ၼႆၶႃႈၼေႃႈ။ တဵၵ်း ဢူဝ်ႇၶေႇ တူၵ်းလူင်းၼႃႈ။ ၵမ်းၼႆႉ ယဝ်ႉၶႃႈၼႃႈ ယဝ်ႉၶႃႈ။ ၵမ်းၼႆႉ ႁဝ်းဢွၵ်ႇၵႂႃႇတူၺ်း ႁဝ်းၶိုၼ်းၶဝ်ႈမႃးမႂ်ႇမႂ်ႇ ႁဝ်းဢွၵ်ႇၵႂႃႇယဝ်ႉ ႁဝ်းၶိုၼ်းၶဝ်ႈမႃးမႂ်ႇမႂ်ႇၶႃႈၼေႃႈ။ ၶဝ်ႈမႃးတူၺ်း ၼႆႉၶႃႈ လႆႈမိူၼ်ၸိူင်ႉၼႆၶႃႈၼႃႈ။ ပေႃးဝႃႈႁဝ်းသႂ်ႇယဝ်ႉ ႁဝ်းၵေႃႈတဵၵ်းၼႆႉ ၼိုင်ႈ သွင် သၢမ် သီႇ ၼႆႉ 2 2 2 လႆႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇၶႂ်ႈၽႂ်မႃးလဵၼ်ႈမႃး ပေႃးဝႃႈႁဝ်း မၢင်ပွၵ်ႈၼႆႉ ၵူဝ်ဝႃႈ ဢမ်ႇၶႂ်ႈႁႂ်ႈပိူၼ်ႈမႃးၶဝ်ႈၼႂ်းလၢႆးႁဝ်းၼႆၶႃႈၼေႃႈ ႁဝ်းၵေႃႈသႂ်ႇလႃႈ မၢႆလပ်ႉဝႆႉၼႆၶႃႈၼေႃႈ။ ပေႃးသႂ်ႇမၢႆလပ်ႉဝႆႉၵေႃႈ ပိူၼ်ႈၵေႃႈၶဝ်ႈဢမ်ႇလႆႈၼႆၶႃႈ။ ပေႃးပိူၼ်ႈပႆႇမႃးယွၼ်းၶၢင်ႈတီႈႁဝ်းၼႆၶႃႈၼေႃႈ။ ၼႆၶႃႈ မီးၸိူင်ႉၼႆၶႃႈၼေႃႈ။ ၸင်ႇၵွႆႈထူပ်းၵၼ်မႂ်ႇၶႃႈၼေႃႈ။ မႂ်ႇသုင်ၶႃႈ။